သုင်ၶႃႈ။ ဝၼ်းမိူဝ်ႈၼႆႉၵေႃႈ ႁဝ်းၶႃႈတေမီးတင်းၶၢဝ်ႇ KNLA ႁုပ်ႈသိမ်းတပ်ႉပၢင်သဝ်းသိုၵ်းမၢၼ်ႈ ဢၼ်ပၵ်းဝႆႉတီႈ ဝၢၼ်ႈမေႃႇၶီး သိမ်းလႆႈပႃးၶိူင်ႈၵွင်ႈၵၢင်ႇတင်းၼမ်။ မိူဝ်ႈၼႂ်းဝၼ်းထီႉ 21 လိူၼ်မၢတ်ႉၶျ် ပီ 2022 လိူၼ် 4 လွင်ႈ 5 ၶမ်ႈ ပီတႆး 2116 ၼီႈ ၸုမ်းသိုၵ်းမၢၼ်ႈ ဢၼ်ပၵ်းတပ်ႉဝႆႉတီႈဝၢၼ်ႈမေႃႇၶီး ဢၼ်မီးၼႂ်းၵိင်ႇၽႄၸႄႈဝဵင်းဝေႃႇလႄႇ ၸႄႈတွၼ်ႈမျႃႉဝတီႇ မိူင်းယၢင်းၼၼ်ႉ လႆႈထုၵ်ႇတင်း ၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈယၢင်း KNLA တပ်ႉၵွင် 201 တပ်ႉၸုမ်း 6 ၶဝ်ႈတိုၵ်းသေ ၽၢႆႇသိုၵ်းမၢၼ်ႈလူႉတၢႆပႅတ်ႇၵေႃႉလႄႈ ၽၢႆႇ KNLA သိမ်းလႆႈၶိူင်ႈၵွင်ႈၵၢင်ႇ မၢၵ်ႇမိုဝ်းၸိုၼ်းယၢမ်းတင်းၼမ်ၼႆယဝ်ႉ။ KNLA တပ်ႉၵွင် 201 ၶဝ်ႈတိုၵ်းတပ်ႉပၢင်သဝ်း ၸုမ်းသိုၵ်းမၢၼ်ႈ မိူဝ်ႈယၢမ်းၵၢင်ၼႂ်ၼၼ်ႉ တပ်ႉသိုၵ်းယၢင်းၽိူၵ်ႇ ပွင်ၽွၼ်းပၢင်တီႇမူဝ်ႇၶရေႇသီႇ DKBA ၶဝ်ႈမႃးႁူမ်ႈတိုၵ်းၸွႆႈပႃးၸွမ်း KNLA လႄႈ ထိုင်မႃးယၢမ်းႁူဝ်ၶမ်ႈ 5 မူင်းၼၼ်ႉ သိမ်းလႆႈမၢၵ်ႇၵွင်ႈ 40 mm 60 mm RPG လႄႈ မၢၵ်ႇၵွင်ႈဢွၼ်ႇတင်းၼမ်တင်းလၢႆၼႆယဝ်ႉ။ ၼႂ်းတပ်ႉပၢင်သဝ်း ၸုမ်းသိုၵ်းမၢၼ်ႈ တီႈဝၢၼ်ႈမေႃႇၶီးၼၼ်ႉ ၸုမ်းသိုၵ်းမၢၼ်ႈမီးယူႇမွၵ်ႈ 28 ၵေႃႉသေ ၵဵဝ်ႇလူၺ်ႈလွင်ႈတူၵ်းသုမ်း ၸုမ်းသိုၵ်းမၢၼ်ႈတႄႉ ပႆႇႁပ်ႉႁူႉၸွမ်းႁူဝ်ယွႆႈမၼ်းလီသေတႃႉ ၽၢႆႇ KNLA တပ်ႉၵွင် 201 လႄႈ DKBA တႄႉ ဢမ်ႇမီးလွင်ႈလူႉသုမ်းသင်ဝႃႈၼႆ။ ဝၢၼ်ႈမေႃႇၶီးၼႆႉ ပဵၼ်တီႈၸုမ်းသိုၵ်းမၢၼ်ႈ တပ်ႉ ၶမရ 555 လႄႈ တပ်ႉ ၶလရ 32 တူင်ႉၼိုင်ဝႆႉၼႆယူႇ။ မိူဝ်ႈၼႂ်းဝၼ်းထီႉ 13 လိူၼ်မၢတ်ႉၶျ် ပီ 2022 ပူၼ်ႉမႃးၼၼ်ႉၵေႃႈ KNLA တီႉၺွပ်းလႆႈ ႁူဝ်မူႇၸုမ်းသိုၵ်းမၢၼ်ႈ တပ်ႉ ၶလရ 32 လႄႈ တပ်ႉ ၶမရ 555 ဢၼ်ၸွမ်းဢဝ်ႁူမ်ႇလူမ်ႈယူႇၼၼ်ႉသေ ၼႂ်းၼၼ်ႉပႃးဝႆႉႁူဝ်မူႇသွင်ၵေႃႉၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ မႂ်ႇသုင်ၶႃႈ။